မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 16 4 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃး ၶၢဝ်ႇသႂ်ဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈတဝ်ႈမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶဝ် တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးဢဝ် ႁူဝ်ၶေႃႈၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ် ဢၼ်တႆးႁဝ်းၶႃႈ ၶႂ်ႈလႆႈလႄႈ ၶႂ်ႈပဵၼ်ၼၼ်ႉၼႆ မၼ်းတိုၼ်းပဵၼ်မႃးလႆႈၶႃႈ ၼႂ်းဝၼ်းမိူဝ်ႈၼႆႉ ၼႃႇ မၼ်းတိုၼ်းပဵၼ်မႃးလႆႈ။ ၵွပ်ႈသင်လႄႈ မၼ်းပဵၼ်မႃးလႆႈၼႃႇၼႆ ၵွပ်ႈပိူဝ်ႈ ဢၢႆႈငိူဝ်ႈၸုမ်းၶူဝ်းၶဵဝ်ၶဝ်ၼႆႉၶႃႈၼႃႇ ဢဝ်မၢၵ်ႇၵႂႃႇပွႆႇသႂ်ႇသုမ်ႉထဵင်ၵူၼ်းမိူင်း သေဢမ်ႇၵႃး သမ်ႉၼႄဝႃႈ ပဵၼ်တပ်ႉၶူဝ်းလၢႆး ဢၼ်ဝႃႈၼၼ်ႉ။ လွင်ႈငိူဝ်ႈၸိူဝ်းၼႆႉ တေဝႆႉပၼ်ၽႂ်လၢႆလၢႆၶႃႈ၊ တေဝႆႉပၼ်ၼႂ်းၸုမ်းၶူဝ်းၶဵဝ်ၵူၺ်းၶႃႈၼႄႈ လွင်ႈငိူဝ်ႈၼႆႉ ၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ဢၢႆႈလွႆၶေႃးဝႃႈ ၵူၼ်းဢွၵ်ႇၶၢဝ်ႇမိူင်းထႆးၼႆႉ ပဵၼ်ၸႂ် RCSS လႄႈ ပဵၼ်ၸုမ်း RCSS ဢၼ်ၵႆႉႁၢင်ႈမၢၵ်ႇႁၢင်ႈမၢၵ်ႇၼၼ်ႉၼႆႉ ပႂ်ႉမႃးထွမ်ႇဝႆႉ သဵင်ၵႂၢမ်းလၢတ်ႈမၼ်းဢိတ်းၶႃႈၼေႃႈ။ မႂ်ႇသုင်ၶႃႈ တွင်ႈတၵ်ႉၵၼ်ၼႂ်းယၢမ်းၶမ်ႈၼေႃႈ ၶဝ်ႈယၢမ်း မႂ်ႇသုင်ၼႂ်းယၢမ်း ၶၢဝ်းၼႃႈဝေးလႃးဢိတ်းၶႃႈၼေႃႈ။ 6 မူင်းပၢႆ 11 မိၼိတ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးသႂ်ႇဝၼ်းထီႉ 15 လိူၼ်ထူၼ်ႈ 4 2025 ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၶိုၼ်းမႃးတွပ်ႇပၼ် ဢၢႆႈၶေႃႈလင်ပဵၼ်ၼိတ်းၼိုင်ႈၼေႃႈ။ ၸိုဝ်ႈၽဵတ်ႉမၼ်း ႁွင်ႉဝႃႈ မွၵ်ႇတႆးၵႃႇလီႇ ဝႃႈၼၼ်ၶႃႈၼႃႇ။ မၼ်းလၢတ်ႈဝႃႈ မၼ်းၶတ်းႁၢၼ်ၶဝ်ၼႃႇ ၼႆဝႃႈၼႃႇ မၼ်းလၢတ်ႈၵုမ်ႇၼႃႇ တေလွင်ႈၶူဝ်းလၢႆး ၼႆဝႃႈ။ ၵွပ်ႈပိူဝ်ႈဝႃႈ ၶူဝ်းလၢႆးပဵၼ်ၵူၼ်းႁၢင်ႈမၢၵ်ႇၵၢင်ႇမၢၵ်ႇလႄႈ သၢင်ႈလွင်ႈသၢင်ႈတၢင်းႁႂ်ႈမီးၼိူဝ်ၶဝ်တႃႇသေႇၼႃႇ ၵွပ်ႈၼႆ ၵႃႈလၢတ်ႈပၼ်လွင်ႈၵူၼ်းပဵၼ်တႄႉမၼ်းၼၼ်ႉၼႃႇ။ ယဝ်ႉၵေႃႈ ပေႃးတႃႇလွႆၶဝ်ၵေႃႈ လွင်ႈႁဵတ်းတီႈ SSPP တႄႉ ဢမ်ႇႁတ်းလၢတ်ႈ ဢမ်ႇႁတ်းတၵ်ႉသဵင်ၼႆဝႃႈ။ ပိူၼ်ႈဢဝ်ၸႄႈဝဵင်း SSPP/SSA တၢႆတင်းၼမ်ႉၶမ်းၼၼ်ႉ ဢမ်ႇႁတ်းတၵ်ႉသဵင်ၼႃႇ။ တီႈၼမ်ႉၶမ်းၼႆႉ လွႆၶဝ် လႄႈတင်းတပ်ႉသိုၵ်းၸိုင်ႈတႆး SSA ၶႃႈ လႆႈပိုတ်ႇတိုၵ်းဢေးၵၼ်။ မိူဝ်ႈၼၼ်ႉၼၼ်ႉၼႆႉ ၸၢႆးသၢႆလႅင်း ၸဝ်ႈၸႄႈဝဵင်းၶဝ်ၶႃႈ လႆႈတူၵ်းသုမ်းၵႂႃႇ တမ်းၽူႈမၢႆၵေႃႉၼိုင်ႈသွင်ၵေႃႉ။ ယဝ်ႉၵေႃႈ ၽၢႆႇလွႆၶဝ် တၢႆသီႇၵေႃႉၶႃႈ ၼႂ်းပိုၼ်ႉတီႈၼၼ်ႉ။ ဢမ်ႇၸႂ်ႈဝႃႈ ၽၢႆႇႁဝ်းၶႃႈ ထုၵ်ႇၺႃးၶႃႈၽၢႆႇလဵဝ်ၶႃႈ။ တၢင်းၽၢႆႇလွႆၶဝ် တၢႆသီႇၵေႃႉၶႃႈ တၢႆထၢင်ႇတီႈသီႇၵေႃႉ ၼၼ်ႉၶႃႈၼႃႇ။ ယဝ်ႉၵေႃႈ လွင်ႈတီႈဝႃႈ လွႆၶဝ် ဢဝ်ႁဵတ်းႁႂ်ႈသိုၵ်းတႆး ၶိုၼ်ႈၵႃးၵေႃႇတႅတ်ႈ ဢၼ်ဝႃႈၼၼ်ႉသေ ဢၼ်ၼႆႉၵေႃႈ ၵမ်းလိုၼ်းမႃးၼႆႉၵေႃႈ တင်းတပ်ႉသိုၵ်းတႆး SSA ၶႃႈၼႆႉၵေႃႈ ၶိုၼ်းလိုပ်ႈၺွပ်းဢဝ်သိုၵ်းလွႆ ၶိုၼ်ႈၵႃးမိူၼ်ၵၼ် ၶိုၼ်းမိူၼ်ၵၼ်ၶႃႈ ၼႆၶႃႈၼႃႇ။ ၵွပ်ႈဝႃႈ မၢၵ်ႇတႃသူၸိူဝ်းၼၼ်ႉၼႆႉ ၵုမ်ႇတူၺ်းဢၼ်ၼႆႉ တင်းၽိတ်းတပ်ႉသိုၵ်းတႆး SSA ဝႆႉ ယင်းၵေႃႈ မိူဝ်ႈတပ်ႉသိုၵ်းၸိုင်ႈတႆး SSA ၶိုၼ်းတွပ်ႇတႅၼ်းပိူၼ်ႈ ၵႃႈၼႂ်းသုမ်ႇႁၢၼ်။ ယဝ်ႉၵေႃႈ မိူဝ်ႈပူၼ်ႉမႃးၼႆႉၵေႃႈ မိူၼ်ၼင်ႇတီႈတၢင်း ပီႈၼွင်ႉသီႇပေႃႉ ၵျွၵ်ႉမႄး ၵဝ်ႇၼွင်ပိင်ႇ ဢွၼ်ႇၼွင်ပိင်ႇ လူင်းမႃးတီႈ ႁူႉၸႅင်ႈၵၼ် ႁူႉၸႅင်ႈလႅင်းၵၼ်လီယူႇ။ လွင်ႈဝႃႈ သိုၵ်းလွႆ ၵႅပ်ႈပူၼ်ႉၶဝ်ႈၼၼ်ႉ ၼွင်ပိင်ႇသေၵေႃႈ တင်းတပ်ႉသိုၵ်းၸိုင်ႈတႆး SSA ဢမ်ႇပၼ်ပူၼ်ႉၶဝ်ႈ သေလႄႈ ပဵၼ်ပၢင်တိုၵ်းၵၼ်ၵမ်းၼိုင်ႈ။ ပၢင်တိုၵ်းပွၵ်ႈၼၼ်ႉၼႆႉ ၵူၼ်းယႂ်ႇၵူၼ်းလူင်ၼႆႉ သိုၵ်းလွႆၵေႃႈ လႆႈတၢႆသီႇၵေႃႉ လႄႈတင်း ၵူၼ်းၼၼ်ႉၶဝ် လႆႈတၢႆၵၼ်လၢႆၵေႃႉ။ ယဝ်ႉၵေႃႈ ၺွပ်းတူဝ်လိပ်းလႆႈထႅင်ႈ 30 ပၢႆ။ တပ်ႉသိုၵ်းၸိုင်ႈတႆး SSA ၵေႃႈ ႁဵတ်းလႄႈ ၺွပ်းလႄႈ သင်ႇသွၼ်သိုၵ်းလွႆၶဝ်။ ၵူၺ်းၵႃႈ လွင်ႈၸိူဝ်းၼႆႉၼၼ်ႉ ၸိုင် ၵူၼ်းတႆးၸိူဝ်းဢၼ်ၸၼ်ၸင်းၼိူဝ် တပ်ႉသိုၵ်းၸိုင်ႈတႆး SSA ၼၼ်ႉ ဢမ်ႇတၢင်ႇၶဝ်ႈၵၼ်။ ပေႃးတၢင်ႇၶဝ်ႈၵၼ် ၵူဝ်ၵူၼ်းမိူင်းႁၼ်လီ ႁၼ်ၵမ်ႉ ႁၼ်လီၵမ်ႉထႅမ်ၸွမ်း လႆႈႁဵတ်းလႆႈသၢင်ႈၶွင်တပ်ႉသိုၵ်းတႆး ၵူဝ်ပိူၼ်ႈၵမ်ႉထႅမ်တပ်ႉသိုၵ်းတႆးၼႆ ၵွပ်ႈၼၼ် ၶဝ်ဢမ်ႇႁတ်းတၢင်ႇၼႄလွင်ႈၸိူဝ်းၼႆႉ။ ၵွပ်ႈၼၼ် ၶဝ်လႆႈလၢတ်ႈၼႄဝႃႈ ၶူဝ်းၶဵဝ်လႆႈၺႃး သိုၵ်းလွႆ ၺွပ်းၶိုၼ်ႈၵႃးဝႃႈ ၶူဝ်းလွႆ ၶူဝ်းၶဵဝ်လႆႈၺႃး ပိူၼ်ႈႁႅမ်တၢႆ ၸဝ်ႈၸႄႈဝဵင်း ၶဝ်ဢမ်ႇႁတ်းတၵ်ႉသဵင်သင်ဢႃႈ။ တီႈတႄႉမၼ်း ၶၵ်ႉတွၼ်ႈၼၼ်ႉ ၶၵ်ႉတွၼ်ႈၼၼ်ႉ မၼ်းတွပ်ႇၵၼ်ၵႂႃႇ ၸွမ်းဢၼ်ၼၼ်ႉ ဢၼ်ၼၼ်ႉယဝ်ႉၶႃႈ။ ၼႆႉၶႃႈ ၶေႃႈလင်ပိၼ်ႈၼေႃႈ။ ၵေႃႈထၢမ်မိူဝ်ႈလၢတ်ႈဝႃႈ မိူဝ်ႈမႃးလၢတ်ႈထိုင်ဝႃႈ မၼ်း ဝၼ်းလႂ်ၵေႃႈ မိူဝ်ႈၵွၼ်ႇလၢတ်ႈတႄႉ လွင်ႈၶူဝ်းလၢႆးဝႃႈ ဢၼ်ၵဝ်လၢတ်ႈလွင်ႈၶူဝ်းလၢႆးၼႆႉ မၼ်းၸႂ်ႈၵေႃႈ သဵင်ႁၢႆႉ။ ပေႃးၶူဝ်းလၢႆးမႃးသၢင်ႈလွင်ႈသၢင်ႈတၢင်းၵေႃႈ ၵဝ်ၵေႃႈဢမ်ႇလၢတ်ႈသင် လွင်ႈၶူဝ်းလၢႆးၼႆႉ။ တႄႇဝႃႈ ၶူဝ်းလၢႆးသမ်ႉမႃးသၢင်ႈလွင်ႈသၢင်ႈတၢင်း သၢင်ႈပၼ်ႁႃ တီႈၼႆႈၵေႃႈ မၼ်းၸမ်ပဵၼ်လႆႈလၢတ်ႈပၼ်ၸိူင်ႉၼႆၵူၺ်းၼႃႇ။ ၵွပ်ႈၼၼ် ထၢမ်ပၼ်ဢိတ်းၼိုင်ႈၼႃႇ ဢၢႆႈၶေႃႈလင်ပိၼ်ႈၼေႃႈ မေႃတႆးၵႃလိၼႆႉၼေႃႈ။ ဢေႃႈၶႃႈ ၶႃႈတေမႃးသပ်းလႅင်းၵၼ်ၼႃႇ ၶႃႈတေမႃးသပ်းလႅင်းပၼ် ဢၼ်ၼႆႉတႄႉ မၼ်းလႆႈဝႃႈၵဝ်ၶႃႈၼႆၶႃႈၼေႃႈ။ ၵူၺ်းၵႃႈ ပေႃးမၼ်းဝႃႈႁင်းၵဝ်ၶႃႈၼႆ မိူၼ်ၸိူင်ႉၼင်ႇ ဢၢႆႈၶီႈၶႃႈမႅင်းမူၼ်းၶဵဝ်ၸိူဝ်းၼႆႉၵေႃႈ ၶႃႈတွပ်ႇတၵ်ႉၵႂႃႇၼႆ ႁဵတ်းသင်တူၺ်းယူႇ တႃၶဝ်ဝွတ်ႇႁႃႉ ဢမ်ႇၼၼ် တၵ်ႉၵႂႃႇယူႇ သမ်ႉဢမ်ႇႁတ်းတွပ်ႇ ထူဝ်းၵႂႃႇ သမ်ႉဢမ်ႇႁတ်းႁပ်ႉၼႆ မၼ်းပွင်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ပေႃးတေဢၢၼ်းတွပ်ႇၵၼ် ၼိူဝ်လႅင်းၼိူဝ်လၢႆး ၼိူဝ်ဢွၼ်ႇလႅင်းႁိုဝ် ၼိူဝ်ဢွၼ်ႇလၢႆးၸိူဝ်းၼႆႉၼႆၶႃႈ။ မိူၼ်ၸိူင်ႉၼင်ႇ ၶဝ်ယူႇၼႂ်းတပ်ႉသိုၵ်း ၶဝ်ႁၼ်လွင်ႈၸႅင်ႈလႅင်း လွင်ႈၸိုဝ်ႈၸႂ်ႈ၊ ဢၼ်ၵဝ်ၶႃႈပဵၼ်ၵူၼ်းမိူင်း ဢၼ်ၵဝ်ၶႃႈဢမ်ႇလႆႈႁၼ်လွင်ႈၸႅင်ႈလႅင်း လွင်ႈၸိုဝ်ႈၸႂ်ႈၼၼ်ႉၼႃႇ ၵဝ်ၶႃႈၶႂ်ႈထၢမ်တွပ်ႇႁဵတ်းၵႃႈၶႃႈ။ ၽူႈၶၼ်ပၢၵ်ႇလႄႈ ၽူႈဢွၼ်ႁူဝ်ၼႂ်းၸုမ်းၶူဝ်းၶဵဝ်ၼႆႉ တေတွပ်ႇၵဝ်ၶႃႈၸိူင်ႉႁိုဝ် လႄႈ ၵူၼ်းမိူင်းၶႂ်ႈႁူႉၶႂ်ႈႁၼ်လွင်ႈတၢင်းၸိူင်ႉႁိုဝ်ၼႆ။ ဢၼ်ၼႆႉၵေႃႈ ၶႃႈတေမႃးတွပ်ႇပၼ် ဢၢႆႈလွႆၶေႃ ဢၼ်ဝႃႈ RCSS ၸုမ်းၶူဝ်းလၢႆးၵႂႃႇ ၸွမ်းယႃႉၸွမ်းၵဝ်း ၸႃႇၸွမ်းႁၢင်ႈမၢၵ်ႇၵၢင်မၢၵ်ႇ ဢၼ်ဝႃႈၼၼ်ႉ တႃဢမ်ႇႁၼ် ၽၼ်းဢမ်ႇၸပ်းၼေႃႈ၊ တႃဢမ်ႇႁၼ် ၽၼ်းဢမ်ႇၸပ်း။ ၵူၺ်းၵႃႈဝႃႈ လွင်ႈတၢင်းၽိတ်းၼၼ်ႉ ဢဝ်ပူဝ်ႉသႂ်ႇပိူၼ်ႈ၊ ၵူၺ်းၵႃႈ လွင်ႈငိုဝ်ႈငႃႈၼၼ်ႉ ၵဵပ်းဝႆႉသႂ်ႇၼႂ်းႁူဝ်တူဝ်ၸဝ်ႈၵဝ်ႇ ႁႂ်ႈဝူၼ်ႉဝႃႈ ပိူၼ်ႈငိုဝ်ႈမိူၼ်တူဝ်ၸဝ်ႈၵဝ်ႇ လႄႈ ဢမ်ႇမေႃထတ်းသၢင် ဢမ်ႇမေႃဝူၼ်ႉ ဢမ်ႇမေႃၸဵမ်ၸႃး။ တႃၵူၼ်းတေဝွတ်ႇမိူၼ်တႃမၼ်းၼႆ မၼ်းၸႂ်ႈၶႃႈၼႃႇ။ ၼႂ်းၸုမ်းၶူဝ်းလၢႆး ႁွတ်ႈထိုင်တီႈလႂ် ဢၼ်ဝႃႈၼၼ်ႉ ၵူၼ်းမိူင်းၵတ်းယဵၼ်ၸႂ်တီႈၼၼ်ႈ။ ၵူၺ်းၵႃႈ ၸုမ်းသိုၵ်းၶူဝ်းၶဵဝ် SSPP ပေႃးၶႂ်ႈလႆႈလွင်ႈၽွမ်ႉႁူမ်ႈ ယႃႇၵၢဝ်ႇၼႄၸုမ်း RCSS။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈထႅမ်ႁႅင်းသိုၵ်း တႃႇတေတိုၵ်း RCSS ၼၼ်ႉ မႂ်းပဵၼ်ၵေႃႉဢွၼ်ႁူဝ်ထူဝ်းၼႃႈ တႃႇတေၸီႉၼႄသဵၼ်ႈတၢင်း ဢၼ်တေႁဵတ်းႁႂ်ႈတႆးတူၵ်းသုမ်းၼၼ်ႉၼႆ ၸွင်ႇမႂ်းပွင်ႇၸႂ်ၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ဢၢႆႈၶဵဝ်မႅင်းမူၼ်းတွမ်ၶီႈၶဝ်ၶႃႈ မဵဝ်းတွမ်ၶီႈၼႆႉ ၼင်ႇႁိုဝ်တေၵိၼ်ၼမ်ႉႁွမ် ၼမ်ႉဝၢၼ် ၼမ်ႉၽိုင်ႈ တေၵႂႃႇတွမ်ဢၼ်ဝၢၼ်ဢၼ်ၸဵမ်းၼၼ်ႉ မၼ်းပဵၼ်လႆႈဝႃႈ။ ၵွပ်ႈပိူဝ်ႈဝႃႈ ဢၵျၢင်ႉတၢင်းယၢမ်ႈ ဢၼ်လႆႈၼူမ်ၶီႈ ဢၼ်လႆႈၼူမ်ဢၢႆတူႇဢၢႆၼဝ်ႈၼၼ်ႉၵူၺ်းလႄႈ တေယူႇဝႆႉၼႂ်းႁူဝ်ၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄသိုဝ်ႈသိုဝ်ႈ။ ထိုင်ဢၼ်တီႈမၢၵ်ႇတႅၵ်ႇ တီႈၼႂ်းၵႄႈၵၢင် မိူင်းၵိုင်လႄႈ ပၢင်ပွႆး ဢၼ်ဝႃႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းဢၢႆႈသႅင်ဝႃႉ ၶဝ်ပဵၼ်ၵူၼ်းဝၢင်းၽႅၼ် တႃႇတေယႃႉၸိုဝ်ႈသဵင် RCSS။ ပွတ်းၼႆႉ ပဵၼ်ၵူၼ်းဢၢႆႈသႅင်ဝႃႉ လၢႆလၢႆၶႃႈ ယူႇပွတ်းၼႆႉ ဢမ်ႇမီးၵူၼ်း RCSS။ သမ်ႉၵမ်းၼႆႉသမ်ႉ ၽၢႆႇဢၢႆႈလွႆၶေႃ ၽၢႆႇၽူႈၶၢၼ်ပၢၵ်ႇ ၽၢႆႇဢၼ်ပဵၼ် SSPP Info ၶဝ်ၸိူဝ်းၼႆႉ သမ်ႉတႅမ်ႈတၢင်ႇဝႃႈ ပဵၼ် RCSS ၵေႃႉပွႆႇမၢၵ်ႇၶၢင်ႈ မၢၵ်ႇၵၢင်မၢၵ်ႇ ဢၼ်တီႈႁွင်ႉၵူၼ်းမိူင်းၵႂႃႇႁဵတ်း ၵႂႃႇလၢတ်ႈၵႂႃႇဝႃႈ ၸိူင်ႉၼၼ် ၸိူင်ႉၼႆ ၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ႁွင်ႉၵူၼ်းမိူင်းၵႂႃႇၸီႉၼႄဝႃႈ ဢေႃႈ ၼႆႉပဵၼ်မၢၵ်ႇၶူဝ်းလၢႆး ဢေႃႈ ၼၼ်ႉပဵၼ်မၢၵ်ႇၶူဝ်းလၢႆး ထွမ်ႇတူၺ်းသဵင်ၵႂၢမ်းလၢတ်ႈၵူၼ်းၶႃႈလႄႈ ၸွင်ႇလႆႈပဵၼ်လွင်ႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းႁႂ်ႈၶဝ်ၵႂႃႇလၢတ်ႈၵႂၢမ်းၼႆ။ ဢၼ်ၼႆႉ ပိူၼ်ႈဢမ်ႇလႆႈငိုဝ်ႈမိူၼ်မႂ်းၼႃႇ ၼႂ်းၽူႈၶၢၼ်ပၢၵ်ႇၸုမ်းၶူဝ်းၶဵဝ် တေလၢတ်ႈၼႄႁေ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈ ၼမ်ႉငိုဝ်ႈသူမၼ်းပႆႇပေႃးၼႆၵေႃႈ မႃးၶွၵ်ႈဢဝ်ၶီႈတိၼ်ၵူၼ်း ဢၼ်ဢွၵ်ႇၶၢဝ်ႇ ဢၼ်ဢမ်ႇၸႂ်ႈၵူၼ်းၼႂ်းတပ်ႉသိုၵ်းၼၼ်ႉ မိူဝ်းပႃႉသႂ်ႇဝႆႉၼႃႈၽၢၵ်ႇသူ ဢမ်ႇၼၼ် မိူဝ်းပႄႉဝႆႉတီႈၸိၵ်းႁူဝ်သူၼၼ်ႉ ယႃႇႁႂ်ႈမၼ်းမီးၸိၵ်းၶႃႈၼႃႇ၊ ယႃႇႁႂ်ႈမီးၽၼ်ႁူဝ်။ ပွင်တိုၵ်ႉမီးၽၼ်ႁူဝ်ယူႇၼႆ ပေႃးၼႆၸိုင် လွင်ႈၵူဝ်လႄႈ လွင်ႈယၢမ်ႈမႄးၼၼ်ႉ တေဢၢၼ်းၵႄႈလိတ်ႈဢမ်ႇလႆႈၶႃႈ ၼႂ်းတပ်ႉသိုၵ်းၼိုင်ႈလုၵ်ႈၼႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ဝႃႈ RCSS ယူႇၸွမ်းမၢၼ်ႈ ၼႂ်းဝၼ်းမိူဝ်ႈၼႆႉ တႃၵူၼ်းမိူင်းလႆႈမွတ်ႇ တႃၵူၼ်းမိူင်းမီးမွၼ်း တႃမႂ်းတႄႉ မၼ်းမီးမွၼ်း မၼ်းပဵၼ်မွၼ်းၶႆႇႁမ်ၵူၺ်းၼႃႇ ၼႂ်းတႃမႂ်းၼၼ်ႉ။ ဢၼ်ပိူၼ်ႈႁူႉပိူၼ်ႈႁၼ် ဢၼ်ပိူၼ်ႈဢဝ်တၢင်ႇလူင်းၸိူဝ်းၼၼ်ႉ တႃမႂ်းဝွတ်ႇႁႃႉ မႂ်းတွပ်ႇပၼ်လူး ပဵၼ်ဝၼ်းထီႉၵႃႈႁိုဝ် ပဵၼ်ပီလႂ်ၼႆၼႃႇ။ ၼိုင်ႈဝႃႉ သွင်မၢၼ်ႈ သၢမ်ဢၢႆႈၶူဝ်းၶဵဝ်ဝၢၼ်ႈႁႆး ၸႂ်ႈႁိုဝ်ဢမ်ႇၸႂ်ႈၼႆ မႂ်းၶိုၼ်းဝႃႈတူၺ်းၼႃႇ။ ၵဝ်ၵေႃႈလႆႈဢဝ်တၢင်ႇလူင်းယူႇ တႃမႂ်းတေဢမ်ႇဝွတ်ႇယူႇၼေႃႈ။ ဢၼ်ဝႃႈမၼ်းၼႄ RCSS ၵႂႃႇႁၢင်ႈမၢၵ်ႇၵၢင်မၢၵ်ႇ ဝႃႈၼၼ် မၼ်းၸႂ်ႈလူး။ ဢၼ်မႂ်းမႃးတွပ်ႇၼႆႉ ဢၼ်မႂ်းၼႄ RCSS ၵၢင်မၢၵ်ႇႁၢင်ႈမၢၵ်ႇၼၼ်ႉ ဢၼ်ပိူၼ်ႈမိူဝ်းၺွပ်းမတ်ႉၸွၵ်းပႅတ်ႈ ဢၢႆႈၶဵဝ်မႅင်းမူၼ်းတွမ်ၶီႈ ၼႂ်းၸႄႈဝဵင်းမိူင်းၼွင်ၼၼ်ႉၶႃႈၼႃႇ။ ၼႂ်းၸႄႈဝဵင်းမိူင်းၼွင်ၼၼ်ႉ ပိူၼ်ႈမတ်ႉၸပ်းတူၼ်ႈမႆႉ ပိူၼ်ႈဢဝ်တၢႆၼၼ်ႉ ပိူၼ်ႈဢဝ်တၢႆၼၼ်ႉၵေႃႈ ပိူၼ်ႈသင်ႇဢႃႈ ပိူၼ်ႈၶႂ်ႈဢဝ်တၢႆၸႂ်ၼင်ႇၵၼ် ၸွင်ႇမႂ်းႁူႉတီႈပွင်ႇၼႆႉ။ ပိူၼ်ႈသင်ႇသွၼ်မႃး ပိူၼ်ႈမတ်ႉၸပ်းတိတ်းတူၼ်ႈမႆႉပႅတ်ႈႁေ ပိူၼ်ႈမတ်ႉၵပ်းတူၼ်ႈမႆႉပႅတ်ႈႁေ ၼင်ႇႁိုဝ်ပိူၼ်ႈတေမိူဝ်းပွႆႇသူၶိုၼ်းၼၼ်ႉ ဢသၢၵ်ႈသၢႆၸႂ်သူၼၼ်ႉ မၼ်းတေဢမ်ႇလႆႈသုတ်းလူင်းၵႂႃႇမိူင်းငရၢႆးပုၼ်ႉ။ မၼ်းတေဢမ်ႇမိူၼ်ၼႂ်းတပ်ႉသိုၵ်းသူ ႁဵတ်းၶိုၼ်းပၼ်ပေႃႈမႄႈပီႈၼွင်ႉၵူၼ်းမိူင်း ဢဝ်တၢႆၵူၼ်းမိူင်း လူလၢႆၵူၼ်းမိူင်း ၸၼ်ႉၸၼ်လူလၢႆၼၢင်းယိင်းတႆးၵူၼ်းမိူင်းၼၼ်ႉ မၼ်းတေဢမ်ႇပဵၼ်ၸိူင်ႉၼၼ်။ ၵွပ်ႈၼၼ်လႄႈ လွင်ႈသင်ႇသွၼ်ၼႆႉ သင်ဝႃႈပိူၼ်ႈၶႂ်ႈဢဝ်သူတၢႆၼႆၵေႃႈ မၼ်းၵေႃႈငၢႆႈငၢႆႈၵူၺ်းၼၼ်ႉ ဢမ်ႇလူဝ်ႇလႆႈသုမ်းမၢၵ်ႇၵွင်ႈၵွၼ်ႇၼႃႇ ၼႃႇ လႅဝ်းၶိတ်ႇၶေႃးမၼ်းၵေႃႈ ပႆႇယဝ်ႉဝႃႈၼၼ်ၼႃႇ ပိူၼ်ႈသမ်ႉႁဵတ်း။ ၵူၺ်းၵႃႈ ဢၼ်ဢွၵ်ႇမႃးၸႂ်လမ် တေႃးသ မေႃးႁ ယူႇၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵူၼ်းမိူင်းထႆး ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇၶႃႈ။ ၵူၺ်းၵႃႈ ပဵၼ်ဢၼ်ၵမ်ၵွင်ႈႁေ ယူႇၼႂ်းတပ်ႉသိုၵ်းၸူၼ်လူင်ၶူဝ်းၶဵဝ်ဝၢၼ်ႈႁႆးၼၼ်ႉၶဝ် ဢၼ်ဢွၵ်ႇမႃးၸႂ်လမ်လႄႈ သႄႉၼႄးၸုမ်း RCSS လႄႈ ၵူၼ်းမိူင်းထႆးယူႇတိၵ်းတိၵ်းၼၼ်ႉ တေလၢတ်ႈၼႄႁေၼႃႇ။ မႂ်းၵႂႃႇၼႄးပိူၼ်ႈ မႂ်းၵႂႃႇၼႄးမၢဝ်ႇတႆး ၵႂႃႇလီႉၶူႈၼင်ပိၼ်ႈ ဢုင်းၶူႈလင်မႂ်းလႃႇ ယွၼ်ႇဢုင်ႇဢူတ်ႈၼၢႆ ဢၼ်ၵဝ်ၼင်ႈတဵင်ဝႆႉၼႆႉ တွင်းၸႂ်ၼႆႉၼႃႇ။ ၶဝ်ဢမ်ႇတွပ်ႇ ၵဝ်တေတွပ်ႇပၼ်မႂ်း။ ပေႃးမႂ်းၵျႃႉ တၵ်ႉမႃးလႄႈ ထူဝ်းမႃးလႄႈ တွပ်ႇၵၼ်တူဝ်တေႃႇတူဝ်ၵေႃႈလႆႈ။ ဢၼ်ပဵၼ်ၸႂ်ဢၢႆႈမႅင်းမူၼ်းတွမ်ၶီႈၸိူဝ်းၼႆႉ ဢွၵ်ႇမႃးၼႃႇ။ ဢၢႆႈသၢင်ႈဢေႃႈ ဢၼ်ဝႃႈၼၼ်ႉၵေႃႈ မႂ်းၵႂႃႇပဵၼ်ၽဵတ်ႉ ဢၼ်ၼၼ်ႉ ဢၼ်မႂ်းမႃးႁႃၶွမ်းမႅၼ်ႉလႃႇၵဝ်မဵဝ်းမဵဝ်းၼႃႇ။ ၵဝ်ထူဝ်းၵႂႃႇ မႂ်းဢမ်ႇႁတ်းႁပ်ႉ။ ယႃႇပေႁႂ်ႈၵဝ်မူတ်းၵႂၢမ်းဢူတ်းထူၼ်းၸွမ်းမႂ်းၼႃႇ။ တီႈယူႇမႂ်း ယူႇတၢင်းမိူင်းၽၢင်ၼႆၵူၺ်းၼႃႇ။ မႄႈမႂ်း ပုင်ႇပေႃႈမႄႈမႂ်း ပဵၼ်ၸိူင်ႉႁိုဝ် လုၵ်ႈလၢင်းမႂ်း မီးၸိူင်ႉႁိုဝ် ၵဝ်ႁၼ်ၼေႃႈ။ ပေႃးမႂ်းတေဢၢၼ်းၶႂ်ႈၵဝ်ႇၼႆ ၵဝ်ၵေႃႈတေႁဵတ်းၼႄမႂ်း။ မၼ်းယၢပ်ႇၼႃႇ။ လၢတ်ႈလွင်ႈတႄႉၽွင်ႈ၊ ပေႃးလၢတ်ႈလွင်ႈတႄႉၼႆ ယႃႇပေဢိုမ်ဢမ်ဢိုင်ဢႃ။ ဢၼ်ဢၢႆႈလွႆၶေႃးဝႃႈ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ဝႃႈ ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄးၼၼ်ႉၼႆႉ မႂ်းၵႂႃႇထၢမ်ၵူၼ်းမိူင်းယဝ်ႉႁႃႉ။ ၵူၼ်းမိူင်းပွတ်းၼႆႉ ၶႂ်ႈၺႃးတူဝ်မႂ်းၼႃႇၼၼ်ႉ မႂ်းသမ်ႉလူင်းမိူဝ်းလႄႇ မႂ်းသမ်ႉမိူဝ်းယဵပ်ႇပိုၼ်ႉတီႈၸိူဝ်းၼၼ်ႉၽွင်ႈဢေႈ။ မိူၼ်ၸိူင်ႉၼင်ႇ ပွတ်းၼမ်ႉၶမ်းၼႆႉၵေႃႈ ပီႈၼွင်ႉၼမ်ႉၶမ်းၶဝ် ပႂ်ႉမုင်ႈမွင်းႁပ်ႉတွၼ်ႈမႂ်းတႃႇသေႇ ႁဵတ်းသင်မႂ်းမိူဝ်းဢေႈ။ ၵဝ်ပေႉၶႂ်ႈၶူဝ်ၼႃႈမႂ်း ဢၼ်ဝႃႈ တီႈၼမ်ႉၶမ်း ၸဝ်ႈၸႄႈဝဵင်း လႆႈလူႉတၢႆၵႂႃႇသွင်ၵေႃႉ ဢၼ်ဝႃႈၼၼ်ႉ မႂ်းငိူဝ်ႈႁႃႉ မႂ်းလၵ်း ဢွၵ်းဢေႃမႂ်းၸိူမ်ႇႁႃႉ ဢွၵ်းဢေႃမႂ်း မီးတီႈ လီၸႂ်ႉလီတႃႉႁႃႉ။ ဢဝ်မႃးတႃးသူၼ်ႈတိၼ်ၶၢတ်ႇ တွင်ႇႁွႆးတိၼ်ၶၢတ်ႇ တေႁၢႆဢဝ်ဢွၵ်းဢေႃမႂ်းၼၼ်ႉဝႃႈ ဢဝ်ထၢမ်တူၺ်းၼေႃႈ။ ဢၼ်သိုၵ်းလွႆၶဝ် ယိုဝ်းတၢႆပႅတ်ႈတီႈထုင်ႉမၢဝ်း တီႈၼမ်ႉၶမ်းၼၼ်ႉ 11 ၵေႃႉ၊ ၵၢင်ၼႂ်သၢမ်ၵေႃႉ၊ ဝၢႆးဝၼ်းမႃးထႅင်ႈပႅတ်ႇၵေႃႉ။ ဢၼ်သူင်ႇဝိၺိၺ်ႇၽၼ်ငဝ်းၶဝ်ၼၼ်ႉ ပဵၼ်တဵၼ်းဢွၼ်ႇပၵ်းလႅင်ႉသဵင်ၼၼ်ႉၵေႃႈ ယွၼ်းသူးဝႆႉ ဝိၺိၺ်ႇၽၼ်ငဝ်းၵႂႃႇႁွတ်ႈမိူင်းၽီဢႃႈ။ ႁွတ်ႈမိူင်းၽီ မိူင်းငရၢႆးတႄႉၵေႃႈ ဢမ်ႇႁူႉ ပိူၼ်ႈဢဝ်တၢႆဝႆႉ မိူဝ်ႈတူၵ်းၼမ်ႉမၢဝ်းၵႂႃႇၼၼ်ႉ။ တီႈၸႄႈဝဵင်းၼမ်ႉၶမ်း ဢၼ်ပိူၼ်ႈႁေႃႈၵူၼ်းသူၶိုၼ်ႈၵႃး ပေႃးတႅၵ်ႇၵူၼ်းပၢၵ်ႇပၢႆၼႆႉ လွတ်ႈ 30 ပၢႆ ထႅင်ႈ 70 ပၢႆၼၼ်ႉ ၵႂႃႇယူႇၵႃႈလႂ်။ သိုၵ်းလွႆဢဝ်ၵႂႃႇပွႆႇၵႃႈလႂ် မိူဝ်းတွပ်ႇပၼ်ၵူၼ်းမိူင်းလႄႈ။ ယဝ်ႉၵေႃႈ ဢၼ်ဝႃႈၵူၼ်းသိုၵ်းလွႆ TNLA ၶဝ်တၢႆသီႇၵေႃႉ ဢၼ်ဝႃႈၼၼ်ႉ ပဵၼ်တီႈၸႄႈဝဵင်းသီႇပေႃႉ သီႇပေႃႉၵျွၵ်ႉမႄးၼၼ်ႉၼႃႇ။ ၵမ်းၼႆႉ ယွပ်းလူၺ်ႈၵႆႈၵူၼ်းသိုၵ်း TNLA 15 ၵေႃႉ၊ 15 ၵေႃႉၼႆႉ ၶိုၼ်းလႆႈပွႆႇပၼ်မူတ်းဢႃႈ။ တႃႇတူဝ်တွပ်ႇတႅၼ်းပိူၼ်ႈ ဢၼ်ဝႃႈၼၼ်ႉ မၼ်းတွပ်ႇတႅၼ်းဢီႈသင်ၼၼ်ႉဢေႈ။ ၶႂ်ႈထၢမ်ႁႂ်ႈၵႄႈလွင်ႈတႄႉမၼ်းၼၼ်ႉ မႂ်းမႃးထၢမ်ၵေႃႈလေႃႇ ပေႃးမႂ်းဢမ်ႇႁူႉ ႁႃႉ။ ၵမ်းမႃးၸိူင်ႉၼၼ်ဢေႃႈ ၵမ်းမႃးၸိူင်ႉၼႆ ၶူဝ်းလၢႆးၵၢင်မၢၵ်ႇႁၢင်ႈမၢၵ်ႇ ပိူၼ်ႈႁႆႇသူတၢႆယူႇၵူႈဝၼ်းၼၼ်ႉ။ တီႈၸႄႈဝဵင်းသီႇပေႃႉၼၼ်ႉ သူၵႂႃႇၼွၼ်းဝၼ်း ပႂ်ႉဢဝ်ၶွၼ်ႉ ပိူၼ်ႈတမ်ႇဢဝ်ၵွင်ႈယိုဝ်းႁႂ်ႈၼၼ်ႉ သၢမ်ၵေႃႉၼၼ်ႉ ၵႂႃႇၼွၼ်းဢဝ်ၵွင်ႈဢိင်မႆႉသၢင်းႁေ ပိူၼ်ႈဢဝ်ငဝ်ႈမႆႉၶၢမ်တၼ်ဢဝ်ပွႆႇမၼ်း ၵွင်ႈၵေႃႉသၢမ်ၵေႃႉသၢမ်ၵမ်းၵေႃႈ ယဝ်ႉယႃႇၵေႇၵျႃႇလီငၢမ်း ပိူၼ်ႈဢဝ်ၵွင်ႈၶဝ်ၵႂႃႇလၢႆလၢႆ။ SSPP ယၢမ်ႈဢွၵ်ႇၶၢဝ်ႇပၼ်လုၵ်ႈၼွင်ႉတပႄး ႁႂ်ႈႁူႉထိုင်ႁႃႉ ၸိူင်ႉၼႆ ႁႃႉ။ လၢတ်ႈၼႄပီႈၼွင်ႉၸိူဝ်ႉၶိူဝ်းၶဝ်ႁႃႉ လွင်ႈပိူၼ်ႈႁဵတ်းၸိူင်ႉၼႆၼႄႇ။ ၵမ်းဝႃႈ ၼႂ်းၸႄႈဝဵင်းၼွင်ပိင်ႇ တီႈၼၼ်ႈတီႈၼႆႈ မႂ်းၶိုၼ်ႈမိူဝ်းၵႂႃႇတူၺ်းလူး ဢၢႆႈလွႆၶေႃး ပေႃးတၼ်းမႂ်းယူႇၼႂ်းၸႄႈဝဵင်း ၼႂ်းပိုၼ်ႉတီႈ မႂ်းဢဝ်လွင်ႈတႄႉၼၼ်ႉမႃးလၢတ်ႈၼႆ မႂ်းၶိုၼ်ႈမိူဝ်းတူၺ်းလႄႈ။ ဢဝ်လုၵ်ႈၼွင်ႉတပႄး မႂ်းၶိုၼ်ႈမိူဝ်းၸွမ်းၵေႃႈလီဢႃႈ ၼႃႈ။ ၼႂ်းမိူင်းတႆးပွတ်းႁွင်ႇ ဝႃႈတီႈလႂ် ပိူၼ်ႈပႂ်ႉမုင်ႈမွင်းႁပ်ႉတွၼ်ႈမႂ်း လွင်ႈဢၼ်မႂ်းလၢတ်ႈလွင်ႈတႄႉ ၼႂ်းၸုမ်းၶူဝ်းၶဵဝ် SSPP ၼၼ်ႉ မႂ်းၵႂႃႇတူၺ်းလႄႈ။ မႂ်းသမ်ႉမႃးယူႇႁဵတ်းသင် ၼႂ်းၸႄႈဝဵင်းလၢႆးၶႃႈ၊ မႂ်းသမ်ႉမႃးႁႃတၢႆမိူဝ်ႈၼႆႉ တီႈဢၼ်ႁိမ်းၽၢႆႇဢွၵ်ႇလၢႆးၶႃႈၼၼ်ႉ။ ဝႃႈလႃႈၵေႃႈ မႂ်းမႃးတူၺ်းပႃႇႁဵဝ်ႈမႂ်းဝႆႉႁႃႉတေႃႈ။ ပႃႇႁဵဝ်ႈမႂ်းၼႆႉ ဢမ်ႇလူဝ်ႇၽင်ဢဝ် ပၼ်ၼၢင်းတႃႉၵိၼ်ပႅတ်ႈၵူၺ်း။ တေလၢတ်ႈၼႄၼႃႈ ဢၢႆႈသူပ်းယွၼ်ႇ ဢၢႆႈသူပ်းယၢၼ်း ပဵၼ်ၽူႈၶၢၼ်ပၢၵ်ႇဝႃႈ မႂ်းလွၵ်ႇလႆႈ မႂ်းလၢတ်ႈလႆႈ မႂ်းလႅတ်းၼိူဝ်ၸုမ်းၶူဝ်းၶဵဝ်ငိူဝ်ႈၼၼ်ႉလႆႈၵူၺ်း။ တႃႇၵူၼ်းတင်းၼမ်ၼႆႉ မႂ်းတိုၼ်းလွၵ်ႇလႆႈ မႂ်းတိုၼ်းလႅၼ်လႆႈ တေလၢတ်ႈၼႄ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈႁဵတ်းတၢင်းတႆးႁဝ်းတၢၼ်ႇၼႆႉ မိူၼ်ၸိူင်ႉဝႃႈ ဢၼ်ဝႃႈတီႈၼႂ်းၸႄႈဝဵင်းသီႇပေႃႉ ႁဝ်းယိုဝ်းလႆႈ ၽူႈဢွၼ်ႁူဝ်မၼ်း ၵႃႈၼႆႉၵႃႈၼႆႉၼႆႉ ႁဵတ်းသင်လႄႈ ယွပ်းလႆႈၵူၼ်းပိူၼ်ႈ 15 ၵေႃႉၵူၺ်း ပေႃးလႆႈပွႆႇပၼ်တမ်ႇပူၼ်ႉ 3 ဝၼ်း ပေႃးလႆႈပွႆႇပၼ်ၶိုၼ်း။ ထၢမ်မႂ်းဢိတ်းၼူ။ ဢႃႇၼႃႇပိူၼ်ႈယႂ်ႇႁႃႉ ဢႃႇၼႃႇမႂ်းယႂ်ႇ။ ဢၼ်ၼႆႉ တပ်ႉသိုၵ်း SSPP ဢမ်ႇၶႂ်ႈပွႆႇ ဢၼ်ဝႃႈၼၼ်ႉ ၸႂ်ႈလေႃႇ။ ၵူဝ်ႁူဝ်ပေႃးႁူတ်းဢႃႈ။ ဢၼ်တီႈ ၵဝ်ဢမ်ႇၶႂ်ႈလၢတ်ႈၵႂၢမ်းၼမ် မၢင်ၵမ်းမၢင်မဵဝ်းၼႆႉၼႃႇ။ ပေႃးထၢၼ်ႈပဵၼ်သိုၵ်းၶူဝ်းၶဵဝ် SSPP ႁဵတ်းတႄႉတႄႉၼႆႁႃႉ ၼႂ်းမိူင်းၵူၼ်းၼႆႉ မၼ်းမီးတီႈၸုၵ်းၵေႃႈ မႂ်းၶႂ်ႈႁူႉၼႃႇ။ မၼ်းမီးတီႈၸုၵ်းၼိူဝ်ၽႅၼ်ႇလိၼ်ဢႃႈ၊ မၼ်းၸုၵ်းၼိူဝ်ၽႅၼ်ႇၶမ်းၵႂႃႇမူတ်းယဝ်ႉဢႃႈ။ ၵူၺ်းၵႃႈ ၵဝ်ဢမ်ႇၶႂ်ႈလၢတ်ႈဝႃႈ ဢၼ်တီႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉ ၵွပ်ႈသင် ဢၼ်ၽူႈမၢႆၵေႃႉ ဢၼ်ထၢႆႇၶလိပ်ႉဝီႇတီႇဢူဝ်ႇႁေ ဢဝ်တၢင်ႇလူင်းၼႄၵူၼ်းတင်းၼမ်ၼၼ်ႉ သူယင်းပၼ်တၢမ်ႇတၢႆမၼ်း ၸႂ်ႈၼႄ။ ပဵၼ်ၸိူင်ႉႁိုဝ်လႃႇ။ လၢတ်ႈလွင်ႈတႄႉ ဢၼ်ဝႃႈၼၼ်ႉ လွင်ႈတႄႉမႂ်းမီးတီႈလႂ်ဝႃႈ။ လွင်ႈဢၼ်မႂ်းဝႃႈ လွင်ႈၵတ်ႉၶႅၼ်ႇၼၼ်ႉ မီးတီႈလႂ်ဝႃႈ။ မိူၼ်ၸိူင်ႉၼင်ႇ ၵမ်းၼႆႉ လူင်းမႃးထႅင်ႈ ၼႂ်းၸႄႈဝဵင်းလွၵ်ႉၸွၵ်ႇ ၽၢႆႇႁၢင်ႈႁႅၼ်းလူၼ်ႉႁိုဝ် ၶိူင်ႈမိၼ်ဢွၼ်ႇၼၼ်ႉၶႃႈၼေႃႈ၊ ၶိူင်ႈမိၼ်ဢွၼ်ႇၼၼ်ႉ ၵႂႃႇႁၢင်ႈမၢၵ်ႇ ၵႂႃႇပွႆႇသႂ်ႇသုမ်ႉထဵင်ၵူၼ်းမိူင်း ထဵင်ႁႆႈထဵင်သူၼ်ၵူၼ်းမိူင်းၼၼ်ႉၶႃႈဝႃႈ ပဵၼ်တပ်ႉ RCSS မႅၼ်ႈၽွင်းမၼ်းလီၼႃႇ ဢၢႆႈလၢႆးဢၼ်ဝႃႈၼၼ်ႉ။ ၼမ်ႉငိူဝ်ႈသူၼၼ်ႉ ပေႃးမၼ်းႁႃႁႅင်ႈ ႁႃႁႅင်ႈ ပိူၼ်ႈသမ်ႉဢဝ်ၼမ်ႉတိၼ်သိၼ်ၼၼ်ႉ မႃးထႅင်ႈပၼ်ၼႂ်းဢွၵ်းဢေႃသူလႄႈ ၸင်ႇလႆႈဝႃႈ ၼမ်ႉငိူဝ်ႈၼႆႉ ဢမ်ႇမေႃႁႅင်ႈသေပွၵ်ႈၼႃႇ။ လၢတ်ႈၵႂၢမ်းဢၼ်ဝႃႈၼႆႉ ပိူၼ်ႈၶႂ်ႈႁၼ်ၼႃႈႁႄႉၵႄႈ ၵူၼ်းၵေႃႉလၢတ်ႈၵႂၢမ်းဝႃႈ ဢၢႆႈလၢႆး ဢၢႆႈလၢႆး ဝႃႈၼၼ်ႉၼႃႇ ၼႃႈတႃမၼ်းတေမိူၼ်ႁိုဝ် ၼႃႈတႃမၼ်း ၼႃႈတႃမၼ်းတေမီးမွႆႁႄႉ ဢမ်ႇၼၼ်ၵေႃႈ သူပ်းမၼ်းတေယၢဝ်းယၢဝ်းႁႄႉ မွၵ်ႈၼၼ်ႁိုဝ် ၵဝ်ၶႃႈဢမ်ႇႁူႉၶႃႈၼေႃႈ။ ၵမ်းၼႆႉ ဢမ်ႇပေႉမေႃႈပေႃးၵႃႈ ၵမ်းၼႆႉ ထၢင်ႇဝႃႈ တႃလၢႆးဢဝ်ၶႃႈၼႃႇၼေႃႈ လိူတ်ႈၶိုၼ်ႈၼႃႈဝႃႈၼၼ်ၼႃႇ ထၢင်ႇဝႃႈ ပိူၼ်ႈတေဢၢမ်းၼၼ်ႉၼႃႇၼေႃႈ။ ၼၼ်ႉၼႃႇ ၸုမ်းလူၼ်းႁဝ်း ပွႆႇပၼ်တီႈယူႇ ဢၢႆႈလၢႆးၶဝ် ဝႃႈၼၼ်ၼႃႇ ၵဝ်ၶႃႈပေႉလီဢၢႆမႃတႅၼ်းသူဢႃႈ ၼေႃႈ။ ဢၼ်ပိူၼ်ႈဢွႆႇၶဝ်ၼၼ်ႉတႄႉ မၼ်းတမ်းၶူပ်းပိူၼ်ႈ မၼ်းတမ်း ပေႃးႁၼ်ၵူၼ်းႁၢႆႉမႃး မၼ်းပေႃးႁဝ်ႇဢၼ်ပိူၼ်ႈ မိူၼ်ၸိူင်ႉသူၼႆႉ မၼ်းၼႃႇသေၼၼ်ႉၼႃႇ။ လဵင်ႉၶဝ်ႈၵေႃႈသုမ်းၶဝ်ႈ ဢွႆႇၶဝ်ႈၵေႃႈသုမ်းၶဝ်ႈ မီးလွင်ႈသင် ဢမ်ႇႁဵတ်းပၼ်သင်တႃႇၵူၼ်းမိူင်း ႁဵတ်းပၼ်လွင်ႈတၢင်းတုၵ်ႉၶၵူၼ်းမိူင်း ႁဵတ်းပၼ်လွင်ႈတၢင်းယၢပ်ႇၽိုတ်ႇၸႂ်ၵူၼ်းမိူင်း ဢၼ်ၼႆႉယူႇၶိုၵ်ႉၶိုၵ်ႉယႂ်ႇယႂ်ႇ။ သမ်ႉဝႃႈပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လွၵ်ႇလႅၼ်ဢဝ်ၵူၼ်းငိူဝ်ႈၵႂႃႇႁဵတ်းလုၵ်ႈၼွင်ႉတပႄးသူၼၼ်ႉၵူၺ်းလႆႈ။ ပေႃးဝႃႈလွၵ်ႇလႅၼ်ၵူၼ်းလႅတ်း ၵူၼ်းမီးတၢင်းႁူႉပၢႆးပိင်ႇၺႃႇၼၼ်ႉ လိူဝ်သေဢၢႆႈငိူဝ်ႈၼၼ်ႉ မီးၽႂ်ၶဝ်ႈၵႂႃႇႁႃလူး ၸုမ်းသူၼၼ်ႉၼႃႇ တေလၢတ်ႈၼႄ ပေႃးပိူၼ်ႈလၢတ်ႈၵႂႃႇလၢတ်ႈမႃးသမ်ႉဝႃႈ သူၸိူဝ်းၼႆႉပႅတ်ႈလၢႆၼမ် ၶႂ်ႈလႆႈလွင်ႈၽွမ်ႉႁူမ်ႈ ဢၢႆႈငိူဝ်ႈၸိူဝ်းၼၼ်ႉၼႃႇ ဢၼ်ၶႂ်ႈလႆႈလွင်ႈၽွမ်ႉႁူမ်ႈၼႃႇ လွင်ႈၽွမ်ႉႁူမ်ႈၼႆႉ မၼ်းႁဵတ်းငၢႆႈငၢႆႈၵူၺ်း ၵူၺ်းၵႃႈ ဢၢႆႈငိူဝ်ႈၸိူဝ်းၼၼ်ႉ ၶဝ်ဢမ်ႇႁဵတ်းဢႃႈ ၸွင်ႇႁူႉၼႄႇ။ ဢၢႆႈဢၼ်မႃးလႃႇဝႃႈ မႃးပွင်ႉမႃးဝၢင်းဝႃႈ မႂ်းၽႅင်ႇဢႃႈ မႂ်းဢမ်ႇတၢႆလႃႈ ဢၼ်ၵဝ်ၼႆႉၵေႃႈ ၵဝ်ဢမ်ႇတၢႆလူး မႂ်းၼၼ်ႉ တေတၢႆၼႃႇ။ ဢၼ်မႂ်းမႃးယွၼ်းသူးႁႂ်ႈၵဝ်တၢႆၼၼ်ႉ ၵဝ်ဢမ်ႇႁပ်ႉ ႁႂ်ႈမၼ်းၶိုၼ်းမိူဝ်းႁႃတူဝ်မႂ်းၶိုၼ်း ၼင်ႇႁိုဝ်မႂ်းတေၵဵဝ်ႇငႅၼ်ႉၸွၼ်မႂ်းၼႃႇ ယွၼ်းသူးၵၼ်မႃး ပဵၼ်ၸိူင်ႉႁိုဝ်လႃႇ။ ပေႃးပိူၼ်ႈဝႃႈ သမ်ႉဝႃႈပိူၼ်ႈဝႃႈ၊ ပေႃးပိူၼ်ႈၼႄ သမ်ႉဝႃႈပိူၼ်ႈၼႄ။ မၢင်ၽဝ်ႇၶႄႇ ဢၼ်တီႈသူၵိၼ်ယူႇၼၼ်ႉၼႆႉ ပိူၼ်ႈဢဝ်ၼမ်ႉလွႆးတိၼ်သိၼ်ႈ ဢမ်ႇၼၼ် ၼမ်ႉဢၢပ်ႇ ဢၼ်ႁူဝ်လိူၼ်မႄႈယိင်းၼၼ်ႉႁေ ၵႂႃႇထွၵ်ႇပၼ်ၼမ်ႉတဝ်ႈလိၼ် ဢၼ်သူၵိၼ်ၼၼ်ႉယဝ်ႉ။ ၵူၼ်းလူင်သိုၵ်းဝၢၼ်ႈႁႆး ထိုင်လႆႈပဵၼ်ၵူၼ်းငိူဝ်ႈငႃႉ ဢိုၼ်ႇဢိုဝ်ႈသဝ်းၼၢဝ် ဢဵၼ်ယၢဝ်း မီးတီႈႁူဝ်ၼွၼ်းပၢႆတိၼ်ၸိူင်ႉၼႆၼႆႉ ၶႃႈႁဝ်းၶႂ်ႈဝႃႈၼႆဢႃႈ။ မၢင်ၵမ်းၼႆႉၵေႃႈ ၵူၼ်းမိူင်းတႄႇႁူဝ်မိူင်းတင်းႁွင်ႇ ပွင်ႇဝႃႈ ထိုင်ပွတ်းၸၢၼ်းၼႆႉတႄႉ ၶႃႈႁဝ်းဢမ်ႇပႆႇလႆႈယိၼ်းဝႃႈ SSPP ၼႆႉ လီယုၵ်ႉယွင်ႈၶဝ် ႁဵတ်းလီတေႃႇၵူၼ်းမိူင်းတီႈၼၼ်ႈဢေႃႈ ၸွႆႈထႅမ်ၵူၼ်းမိူင်းတီႈၼႆႈဢေႃႈ ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇပႆႇလႆႈယိၼ်း။ ၸၢၼ်ႈပဵၼ်ၸၢဝ်းၶိူဝ်းတႆးႁဝ်းၶႃႈၼႆႉၼႃႇ ၸၢၼ်ႈပဵၼ်ၵူၼ်းမိူင်းတႆးႁဝ်းၶႃႈၼႆႉ ၵဝ်ၶႃႈဢမ်ႇပႆႇလႆႈယိၼ်းၵပ်းႁူၵဝ်ၶႃႈ ပွၵ်ႈဝႃႈ SSPP မႃးၸွႆႈထႅမ်ႁဝ်းၶႃႈ ႁဵတ်းၸိူင်ႉၼၼ်ဢေႃႈ မႃးႁဵတ်းၸိူင်ႉၼႆ တီႈႁိူၼ်းႁဝ်း တီႈဝၢၼ်ႈႁဝ်းၶႃႈဢေႃႈ မႃးၸွႆႈထႅမ်ၵေႃႉၼၼ်ႉၵေႃႉၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆၶႃႈ ၵဝ်ၶႃႈဢမ်ႇပႆႇလႆႈယိၼ်းသေပွၵ်ႈ။ SSPP ထိုင်တီႈလႂ်ဢႃႈ ၵႅၵ်ႉဝႃႈၵႅၵ်ႉဢႃႈ ၼႆလၢႆလၢႆဢေႃႈ။ ယွၼ်းႁႂ်ႈၶဝ်ၸဵဝ်းတၢႆ ယွၼ်းႁႂ်ႈၶဝ်ၸဵဝ်းမူၺ်ႉ ၶဝ်ႈပၢင်တိုၵ်းတီႈလႂ် မၢၵ်ႇၵွင်ႈၵႅတ်းၶေႃးၶဝ်တီႈၼၼ်ႈၼႃႇ။ ဢၼ်ၼႆႉ ၵဝ်ၶႃႈလႆႈယိၼ်းတီႈသူပ်းၵူၼ်းမိူင်းၸိူင်ႉၼႆၵူၺ်းၼႃႇ၊ ၵဝ်ၶႃႈလႆႈယိၼ်းတီႈသူပ်းၵူၼ်းမိူင်းၸိူင်ႉၼႆၵူၺ်း။ ပေႃးႁဝ်းဝႃႈၸိူင်ႉၼၼ် ၶဝ်သမ်ႉတေၽိတ်းၸႂ်ဝႃႈ ဢၼ်ဝႃႈ ႁဝ်းၵဵပ်းၶွၼ်ႇၼႆႉ ႁဝ်းၵဵပ်းၶွၼ်ႇၼႆႉ သမ်ႉၵဵပ်းႁဵတ်းသင်မၼ်းလႃႇ၊ ၵဵပ်းႁဵတ်းဢဝ်လုၵ်ႈဢွၼ်ႇလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇလႅၵ်ႈဢဝ်မၢၵ်ႇၵွင်ႈ ၸိုၼ်းယႃႈမႃးတီႈဝႃႉ တီႈၶႄႇ သမ်ႉၶိုၼ်းမႃးတႄႇ တိုၵ်းတပ်ႉသိုၵ်းၸိုင်ႈတႆး RCSS မႃးၽဵဝ်ႈမူၺ်ႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉ ၸႂ်မႂ်းၼၼ်ႉ တိုၵ်ႉပဵၼ်ၸႂ်ၵူၼ်းယူႇႁႃႉ၊ ဢမ်ႇၼၼ် မႂ်းၸင်ႇဢဝ်သႂ်ႇသတ်းတူဝ်လႂ်မႃးသႂ်ႇဢေႈ။ သတ်းတူဝ်မႂ်းၵႂႃႇဢဝ်မႃးၼၼ်ႉ မၼ်းပဵၼ်သတ်းမဵဝ်းလႂ်ဢေႈၼႆ မႂ်းၵႂႃႇထၢမ်တူၺ်းဢေႈလူး။ ၵဝ်ဢမ်ႇပႆႇႁူႉတီႈပွင်ႇမၼ်း။ သတ်းဢၼ်ပိူၼ်ႈလဵင်ႉမႃးလႄႈ ႁၵ်းလင်ၶိုၼ်းၸဝ်ႈၶွင်ၼၼ်ႉ ပႆႇမီး။ တိုၵ်ႉမီးၸုမ်းၶူဝ်းၶဵဝ် SSPP ဝၢၼ်ႈႁႆးၼႃႇ ၵိၼ်ၶဝ်ႈတႆး ႁဵတ်းၵၢၼ်ပိူၼ်ႈ ၵဵပ်းသိုၵ်းတႆး ၵႂႃႇၵိၼ်ၸၢင်ႈ ပႂ်ႉယၢမ်းပိူၼ်ႈ။ ဢၼ်ၼႆႉၼႆႉ မၼ်းပွင်ႇလႅင်းလီၼႃႇ မၼ်းပွင်ႇလႅင်းလီၼႃႇ။ ဢၼ်ဝႃႈ ၵူဝ်ပိူၼ်ႈႁူႉ ၽၢႆႇၶၢဝ်ႇသူၼၼ်ႉ ဢမ်ႇတၢင်ႇ ဢမ်ႇတႅတ်ႈ ဢမ်ႇတေႃးသင် သိုၵ်းၶူဝ်းၶဵဝ် ပႃႇတီႇမႂ်ႇသုင်ၸိုင်ႈတႆးဝႃႈ ၶႃႈႁဵတ်းၸိူင်ႉၼၼ်ၸိူင်ႉၼႆ သူဢမ်ႇႁတ်းလၢတ်ႈဝႃႈ မၼ်းႁဵတ်းသင်ဢႃႈ။ ၵႂႃႇႁႅမ်ၵူၼ်းမိူင်းတီႈၼၼ်ႈတၢႆ၊ ၵႂႃႇထုပ်ႉၵူၼ်းမိူင်းတီႈၼၼ်ႈတၢႆ၊ ၵႂႃႇထၢင်ႇထိူမ်ၵူၼ်းမိူင်း မတ်ႉမႃးၸႅတ်ႈထၢမ်။ မတ်ႉမႃးယဝ်ႉ ႁႂ်ႈဢဝ်ငိုၼ်းၵႂႃႇထႆႇဢဝ် ၵႂႃႇထုတ်ႇဢဝ်တူဝ်ၶိုၼ်းမႃး ၸိူဝ်းၼႆႉႁႃႉ။ ဢၼ်ၼႆႉၵေႃႈ ႁဝ်းလၢတ်ႈလွင်ႈတႄႉလူးၼႆႉ မီးမႂ်းဝႆႉၼႃႇ မေႃလၢတ်ႈလွင်ႈတႄႉ။ ပေႃးဝႃႈၵေႃႈ ၸွႆႈထႅမ်ၸၢဝ်းၶိူဝ်းဢိတ်း ပေႃးၼႆတႄႉ ၼႅတ်ႈတႅမ်ႈတၢင်ႇလိၵ်ႈမၢၼ်ႈၼႃႇ ၼႅတ်ႈတႅမ်ႈတၢင်ႇလိၵ်ႈမၢၼ်ႈ ၼႅတ်ႈဢဝ်လိၵ်ႈမၢၼ်ႈၼႆႉ သႂ်ႇလူင်းၵႂႃႇတဵမ်ၵမ်းလဵဝ် ၼႂ်း SSPP ဢိၼ်ႇၾူဝ်ႇၵေႃႈ။ ၵမ်းၼႆႉ မိူၼ်ၸိူင်ႉၼႆ ဢၢႆႈလွႆၶေႃး ဢၢႆႈၸၢႆးတွင်းၵဵင်းတုင်ဝႃႈ ၸိုဝ်ႈမၼ်းၵေႃႈၼေႃႈ။ ၵူၺ်းၵႃႈ ၵႂႃႇႁႃႁဵတ်းၽဵတ်ႉပွမ်ႁဵတ်းတၢင်ႇ ၸိူင်ႉၼၼ်ၸိူင်ႉၼႆ ဝူၼ်ႉဝႃႈမၼ်းလႅတ်းႁႃႉ။ ၵူၼ်းၸိူဝ်းၼႆႉ ဢၼ်ႁဵတ်းၽဵတ်ႉပွမ်ႁေ ၵႂႃႇႁႃလႃႇပိူၼ်ႈတီႈၼိုင်ႈယဝ်ႉတီႈၼိုင်ႈၼႆႉ ဢွၵ်းဢေႃမၼ်းမီးတီႈလႂ်ၶႃႈ။ ဢွၵ်းဢေႃမၼ်းမီးတီႈသူၼ်ႈတိၼ်ၵူၺ်းၶႃႈ၊ မီးတၢင်းၼိူဝ်မၼ်း ႁူဝ်မၼ်းၼၼ်ႉၼႃႇ တေလၢတ်ႈၼႄ။ ၵူၼ်းၵျႃႉၼႆႉ မၼ်းတိုၼ်းႁဵတ်းၽဵတ်ႉပွမ်ႁေလႃႇပိူၼ်ႈ၊ ပေႃးမၼ်းလႃႇၵေႃႈ မၼ်းတိုၼ်းဢဝ်သိုဝ်ႈသိုဝ်ႈၼႃႈၼႆႉ မၼ်းတိုၼ်းၵူဝ်ၽႂ်။ ပေႃးတိုၵ်ႉၵူဝ်ယူႇၼၼ်ႉ ယႃႇပေႁဵတ်း၊ ပေႃးႁဵတ်းၵေႃႈယႃႇၵူဝ်၊ ပေႃးၵူဝ်ၵေႃႈယႃႇႁဵတ်း။ လၢတ်ႈလွင်ႈတႄႉ။ ပဵၼ်ၸိူင်ႉႁိုဝ် ၼႂ်းၸႄႈဝဵင်းၵုၼ်ႁဵင် ၼႂ်းၸႄႈဝဵင်းၵႃလိ ပဵၼ်လုၵ်ႈၸၢႆးၼုမ်ႇဢွၼ်ႇ ပဵၼ်ၵူၼ်းသိုၵ်းၼႂ်းတပ်ႉသိုၵ်း SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆး ၵႃႉယႃႉမႃႉ ၸုမ်းသိုၵ်းပလိၵ်ႈမၢၼ်ႈၶဝ် ၺွပ်းလႆႈၼႂ်းဝၼ်းမိူဝ်ႈၼႆႉ ၵႃႈႁိုဝ်ၶႃႈလႃႇ။ ၺွပ်းလႆႈၼႂ်းဝၼ်းထီႉ 14 ယွၼ်းၼွမ်းၶႃႈ ၺွပ်းလႆႈၼႂ်းဝၼ်းထီႉ 15။ ပဵၼ်ၸိူင်ႉႁိုဝ် ပေႃးပဵၼ်ၵူၼ်းလႅတ်း လုၵ်ႈဢွၼ်ႇလႅတ်း မီးပၢႆးပိင်ႇၺႃႇ သူတေႁႃတၢင်းၽိတ်းတၢင်ႇမၼ်း မဵဝ်းၼၼ်ႉမဵဝ်းၼႆႉႁေ ၼင်ႇႁိုဝ်တေလႆႈတူၵ်းၶွၵ်ႈ ဢဝ်တၢမ်ႇတၢႆပႅတ်ႈ။ ဢၼ်ၼႆႉၼႃႇ ပွင်ႇဝႃႈသင် SSPP လူဝ်ႇႁႂ်ႈႁဝ်းလၢတ်ႈလွင်ႈသင် လၢတ်ႈမႃးလႄႈ။ ၵူၺ်းၵႃႈ ဢၼ်သူလၢတ်ႈမႃးၼၼ်ႉၼႆႉ ၵႆႉပဵၼ်ဢၢႆႈလႅတ်းတႄႇလၢႆလၢႆၼႆၼႃႇ။ ဢၢႆႈလႅတ်းတႄႇၼႆႉ မီးလွင်ႈသင် မၼ်းၵေႃႈမီးတွၼ်ႈတႃႇမႄႈယိင်းၵူၺ်းဢႃႈ ဢၢႆႈလႅတ်းတႄႇၸႃႉ ၼႂ်းၸုမ်းၶူဝ်းၶဵဝ်ၼႆႉၼႃႇ။ ပေႃးဝႃႈလႅတ်းတႄႇၼႆတႄႉ ယႃႇႁႂ်ႈပိၼ်ႇၵႂၢမ်းတႆးၶႃႈၼႃႇ၊ ယႃႇႁႂ်ႈပိၼ်ႇၵႂၢမ်းတႆးၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးတွပ်ႇပၼ် ၵူႈၶေႃႈၵူႈၵမ်းၼႆႉၼႆႉ ယၢမ်းလဵဝ်ၼႆႉၼႆႉ မၼ်းပဵၼ်လွင်ႈၵၢၼ်တႆးႁဝ်းလူဝ်ႇၶိုၼ်ႈယႂ်ႇ။ ၵူၺ်းၵႃႈ ဢၼ်ဢမ်ႇၶႂ်ႈၵၢၼ်တႆးႁဝ်းၶႃႈၶိုၼ်ႈယႂ်ႇလႄႈ ၼင်ႇႁိုဝ်တေၵဵပ်းၶွၼ်ႇယွၼ်းၵိၼ်ၵူၼ်းမိူင်းလႆႈငၢႆႈငၢႆႈၼၼ်ႉၼႆႉ ပဵၼ်ၸုမ်းၽႂ်လႃႇ၊ ပဵၼ်ၸုမ်းဢၢႆႈၶီႈၶႃႈဝႃႉ ဢၢႆႈၶီႈၶႃႈမၢၼ်ႈ ဢၼ်ၸိုဝ်ႈဝႃႈ SSPP ၶူဝ်းၶဵဝ်ၼၼ်ႉၵမ်းသိုဝ်ႈၶဝ်ၼႃႇ။ ၸဝ်ႈဢႃႇၼႃႇဢမ်ႇၸႂ်ႈၶဝ်ၸိူဝ်းၼႆႉ။ ၵွပ်ႈပိူဝ်ႈသင်ဢႃႈ ၸဝ်ႈဢႃႇၼႃႇၼႆႉ ၸဝ်ႈဢႃႇၼႃႇပဵၼ်မၢၼ်ႈ ဢၼ်မီးဢႃႇၼႃႇလူး ဢွၼ်ႇလူင်းမႃးထႅင်ႈဢိတ်းၵေႃႈပဵၼ်ဝႃႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ငဝ်ႈတပ်ႉသိုၵ်း SSPP ၼႆႉ ပဵၼ်ဝႃႉၸေႃႈမိူင်းၵမ်းသိုဝ်ႈၶႃႈ။ လိူဝ်သေၼၼ်ႉ ၽႂ်လၢတ်ႈၵႂၢမ်းၼမ်ၵေႃႈ ဢဝ်ၽင်လိပ်းပႅတ်ႈ။ တိုၼ်းဢမ်ႇမီးၽႂ်ႁတ်းလၢတ်ႈ တဵမ်ၸဝ်ႈသိုၵ်းၸဝ်ႈသိူဝ်လူင် ၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉၼႃႇ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႄႈ ဢၢႆႈထဝ်ႈထႅၼ်ႈၼၼ်ႉ ဢၢႆႈထဝ်ႈထႅၼ်ႈၼၼ်ႉ တိုၵ်ႉလွႆးၼႃႈလွႆးတႃယူႇလႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၶီႈၶႃႈမၢၼ်ႈ၊ ၶီႈၶႃႈမၢၼ်ႈၵမ်းၼႆႉ ၶီႈၶႃႈမၢၼ်ႈၼႆႉ ၸိူင်ႉႁိုဝ်လႃႇ၊ မၢၼ်ႈဢမ်ႇပၼ်သိုၵ်းဝႃႉႁဵတ်းသင်တီႈမၼ်း။ ဢၼ်ၼႆႉၼႃႇ ၸွင်ႇပွင်ႇသင်ႁိုဝ်။ ၵၢၼ်တႆးဢၼ်ဝႃႈၼႆႉ မႂ်းလူဝ်ႇလႆႈၸဵၼ်းၸႃး၊ မႂ်းလူဝ်ႇလႆႈလၢတ်ႈလွင်ႈတႄႉ လွင်ႈၶီႈၵႄႉပိူၼ်ႈၼၼ်ႉ ဝႆႉၵွၼ်ႇၼႃႇ။ တေလၢတ်ႈၼႄမႂ်းႁေ ဝၼ်းထီႉ 15 4 လိူၼ် ပီ 2025 ၸုမ်းလေႃးလႄး SSPP ဢွၼ်ႁူဝ် ဢဝ်မၢၵ်ႇပွႆႇသႂ်ႇထဵင်သူၼ်ၵူၼ်းမိူင်း တီႈဢၼ်ၵူၼ်းမိူင်းႁဵတ်းၵၢၼ်ႁႃလဵင်ႉတွင်ႉၼၼ်ႉသေ ၼႄ RCSS ဝႃႈ သုမ်ႉဢၢႆႈလၢႆးၵွႆယဝ်ႉ ၵွႆပႅတ်ႈမူတ်းလႄႈ ဝႃႈၼႆ။ ႁွႆးဝႃႈ SSPP ၶူဝ်းၶဵဝ် ၶီႈၶႃႈဝႃႉ UWSA ၼႆႉ ၸင်းတႆးတေႃႇတႆး တၼ်းၼၢႆးလူင် ဢၢႆႈ ဢီႈသင်ၵေႃႈ ၵဵပ်းၼႄဝႃႈပဵၼ် RCSS ၼႆယူႇၼႆသေ ၽဵဝ်ႈမူၺ်ႉႁႅမ်ပႅတ်ႈၵူႈမဵဝ်း ဢမ်ႇၵိုတ်းသင်ၼႆယဝ်ႉ။ တီႈ 2024 ၸမ်သဵင်ႈမႃးတေႃႇထိုင်ယၢမ်းလဵဝ်ၼႆႉ ဢမ်ႇငိၼ်းမၢၵ်ႇတလူၼ်း ၸုမ်း SSPP ၶဝ်ပွႆႇၺႃး RCSS သေပွၵ်ႈ။ ယွၼ်ႉၼၼ် လိူဝ်သေ ၶဝ်ယိုဝ်းပွႆႇသႂ်ႇသုမ်ႉ ၵူၼ်းမိူင်းႁဵတ်းၵိၼ်ႁႃလဵင်ႉတွင်ႉ ဢမ်ႇမီးသင်ၼႆယဝ်ႉ။ ငဝ်းသဵင်တူဝ်တႅၵ်ႇမၼ်း ၵူၺ်း တႅၼ်းၶၢဝ်ႇ ၸၢႆးသိူဝ်ႁၢၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ် ၵူၼ်းဢၼ်ပိူၼ်ႈမေႃထတ်းလႄႈ ၸွမ်းတူၺ်းၸုမ်းသူယူႇၸိူဝ်းၼၼ်ႉၼႆႉ ဢၼ်ပိူၼ်ႈၸွမ်းတူၺ်းၸုမ်းသူယူႇၸိူဝ်းၼၼ်ႉၼေႃႈ မၼ်းဢမ်ႇၸႂ်ႈၵူၼ်းငိူဝ်ႈ မိူၼ်ၸိူင်ႉၼင်ႇသူလႄႈ သူတေဝႃႈၸိူင်ႉႁိုဝ်ၵေႃႈ မၼ်းဢမ်ႇၽိတ်း။